မႃး သုတ်းမႃး။ လႆႈဝၼ်းလၢႆမႃးလႃႇမႄႈ။ လႆႈၼမ်ဢေႃႈ ႁွင်ႈဢွႆႇ ပေႃးဢွႆႇၼိုင်ႈတႃႇတႃႇ 5-6 ၵူၺ်းဢေႃႈ။ လႆႈၵႂႃႇလေႃးယၢင်ႇဝႃႈၼႆ ပေႃးဢွႆႇႁႂ်ႈ ဢွႆႇလိပ်းႁႂ်ႈၼႃႇ ဢွႆႇလိပ်းႁႂ်ႈၼႃႇၼေႃႈ။ ၵူၺ်းလႆႈၽၵ်းပၼ်။ ၸႂ်ႈၶႃႈ။ ပေႃးဢမ်ႇၽၵ်းဢမ်ႇၼႃႇႁႃႉ။ ဢဝ်ပႅတ်ႈၼႃႇ ဢဝ်ပႅတ်ႈၵႃႈၼႆႉၼႃႇ။ ဢေႃႈ ၸႂ်ႈၶႃႈ။ ၵၢင်လႄႈ ၵၢင်လႄႈ ႁႂ်ႈလႄႈ ၵၢင်။ ဢိူဝ်ႈ တၵ်းသူႇၶေႃလေႃႇၼႃႇ။ ဢေႃႈ လႅမ်ႈပေႉလႆႈ။ ဢေႃႈၶႃႈ သႃႇထု ၶေႃႈဝႃႈၼႃႇၶႃႈ။ မႂ်ႇသုင် မႄႈထဝ်ႈ။ ႁႃႉ။ မႂ်ႇသုင်။ ဢေႃႈ မႂ်ႇသုင်ၶႃႈ။ ပဵၼ်ႁၢင်ႈၼၼ်ႉ ပေႃးယူႇလီဢႃႉ မတ်ႉမိုဝ်း။ ဢေႃႈ ယူႇလီၶႃႈ။ ပဵၼ်ႁၢင်ႈဢႃႈ။ ပဵၼ်ၶႂ်ႈၵိၼ်ၶႂ်ႈယႅမ်ႉ ဢီးၼႆႉဝႃႈ။ ပဵၼ်မႃးႁိုင်ယဝ်ႉၼႄႇ။ ပဵၼ်မႃးလိူၼ်ပၢႆၶႃႈၼႆႉ။ ဢေႃႈ ၶႂ်ႈၵိၼ်ယဝ်ႉ ပဵၼ်ၵႃႈၸူးၵၼ်ၸၢင်ႈဝႃႈ ၵဵဝ်ႇဢမ်ႇလီၼႆၶႃႈဝႃႈ။ ဢေႃႈ ၵဵဝ်ႇဢမ်ႇလီ။ ဢေႃႈ။ ဢိူဝ်ႈ ၶႃႈဝႃႈ လုၵ်ႈၵေႃႈယူႇၵႆႁႄ ပိူၼ်ႈမႃးလႆႈႁၢင်ႈလႆႈလဵင်ႉၵေႃႈ ပိူၼ်ႈသူင်ႇမႃးၵႃႈႁိုဝ် ၶႃႈၼႆ ၶႃႈၼႆႉတေႁိုဝ်ၼႆ ၶႃႈဝႃႈၼႆၼႆႉ။ ဝႃႈ လုၵ်ႈမႄႈထဝ်ႈမီးလၢႆပုၼ်ႉၼႃႇႁႃႉ။ မီးမိူင်းထႆးဝႃႈၼေႃႈ။ မီးလၢႆၵေႃႉ။ မီးသွင်ၵေႃႉသၢမ်ၵေႃႉ မီးၵူၼ်းမီးႁူဝ်ယၢင်ႇႁၼ်ၼႃႇ ဢၼ်ၵေႃႉလၢႆၵေႃႉ ယူႇလီၵိၼ်ဝၢၼ်ႁႄ ပီႈတူဝ်ၽႂ်တူဝ်မၼ်း လဵင်ႉႁၼ်ၼႆၶႃႈၼႆႉၵေႃႈ။ ဢၼ်ၵေႃႉလုၵ်ႈယိင်းႁၢမ်ႈၽူဝ်ထဝ်ႈႁႄ ႁၢမ်ႈဢၼ်လႆႈၽူဝ်ထဝ်ႈ ႁၢမ်ႈလုၵ်ႈတၢႆ။ လုၵ်ႈပဵၼ်ဝၢဝ်းဢႃႈ လုၵ်ႈတၢႆဢႃႈၵေႃႈ။ ဢၼ်ၼႆႉ ၼွင်ႉၵေႃႈယူႇလီ ႁၢမ်ႈပိူၼ်ႈဢဝ်မႃးၶႄႉဝႆႉပၼ်ထႅင်ႈ မီးၼႂ်းႁူင်းယႃၼႃႇ မၼ်းၵေႃႈပဵၼ်ယွင်ႇပဵၼ်ဝၢဝ်းၼၼ်ႉ။ မႄႈယႃတူဝ်မႄႈလၢႆလၢႆ မႄႈဢိူၺ်း ၼႆတိၵ်းတိၵ်း။ မၼ်းၵိၼ်ၵေႃႈၼေႃႈ ႁဝ်းၵေႃႈ မၼ်းၵေႃႈၵိၼ်။ တေမႃးၵေႃႈဢမ်ႇမႃးလႆႈ တေၵႂႃႇၵေႃႈဢမ်ႇၵႂႃႇလႆႈ ႁၼ်ၼႃႇ တႃႇလဵဝ်ၼႆႉၶႃႈၼႆႉ။ ဢၼ်လုၵ်ႈမိူင်းထႆးႁဝ်းၵႂႃႇယူႇႁိုင်ယဝ်ႉၼႃႇ။ ႁိုင်ၼႃႇႁႃႉ ဢၼ်ႁိုင်တႄႉ မၼ်းၵေႃႈပဵၼ်ၵူၼ်းပဵၼ်ႁူဝ်ယၢင်ႇႁၼ်ၼႆ ဝၼ်းၸၢင်ႈဝႃႈ ဢၼ်ဢဝ်မေးၵေႃႈဢမ်ႇၸႂ်ႈမေး ၵမ်းပႅတ်ႈ ၵမ်းဢဝ် ၵမ်းပႅတ်ႈ ၵမ်းဢဝ်ၼႆ ၵုမ်ႇတႃႁဝ်းႁေ မၢင်ၵေႃႉ မၢင်ၵေႃႉၵေႃႈပဵၼ် သွင်ၵေႃႉၼႆႉ ပဵၼ်ႁႂ်ႈတၢႆတိၵ်းၼႆႉ။ ဢေႃႈ။ ပဵၼ်ယွမ်ပဵၼ်ယမ်တၢႆႁႂ်ႈၼၼ်ႉၼၼ်ႉၼႃႇ။ မႄႈထဝ်ႈယူႇၵေႃႉလဵဝ်ၼႆႁိုဝ်ၼႃႇ။ ဢႃႈ ယူႇၵေႃႉလဵဝ်ဢေႈ။ ပေႃႈထဝ်ႈၵႂႃႇလႃႈလႃႈ။ ပေႃႈထဝ်ႈလူႉဢေႃႈ။ လူႉပႅတ်ႈလႃႈ။ ဢေႃႈ။ ဢေႃႈ တၢင်းၼႂ်းႁူဝ်ႁႃႉလူး။ ဢေႃႈ။ ပဵၼ်လၢၼ်ၼႆႉႁႃႉ။ ဢေႃႈ ဢေႃႈ ဢေႃႈ။ ႁဝ်းၵေႃႈဢမ်ႇပေႉတူဝ်ၼႃႇ မႄႈထဝ်ႈၵေႃႈၵိၼ်ဢဝ်ၼႃႇ။ ပေႉတူဝ်ႁႃႉၼၼ်ႉ။ ႁၢမ်ႈလုၵ်ႈၵေႃႈတိုၵ်ႉတၢႆႁေ ႁၢမ်ႈၽူဝ်ၵေႃႈဢမ်ႇယူႇလီႁေ။ ဢေႃႈ လၢၼ်မႄႈထဝ်ႈၼႆႉ တိုၵ်ႉတၢႆ။ လုၵ်ႈဢၼ်ဝႃႈၼႆႉ လုၵ်ႈမႄႈထဝ်ႈၼေႃႈ။ လၢၼ်ဢၼ်လုၵ်ႈ ဢေႃႈ လုၵ်ႈယိင်းၵေႃႈ ဢေႃႈ တိုၵ်ႉတၢႆ။ ဢေႃႈ။ ႁၢမ်ႈလၢၼ်ၵေႃႈၼႆႉ ဢၼ်လုၵ်ႈၵေႃႈ လုၵ်ႈၶႃႈၵမ်းၼႆႉၵေႃႈ ႁၢမ်ႈတိုၵ်ႉပဵၼ်ႁႂ်ႈမႃးဝႆႉၼႂ်းႁူင်းယႃ ဢမ်ႇလႆႈလွတ်ႈၼႆၶႃႈဝႃႈၼႃႇ။ ဢေႃႈ ပဵၼ်သင်ဢႃႈ။ ပဵၼ်သင်ၵေႃႈ ဢမ်ႇႁူႉႁႃႉၼၼ်ႉ။ ၶႃႈထၢင်ႇပဵၼ်ယွမ်ပဵၼ်ယမ် ပဵၼ်ဢဵတ်ႇႁိုဝ်ၵေႃႈ ဢမ်ႇႁူႉ။ ၼႆႉၵေႃႈပဵၼ်ဢဵတ်ႇဢႃႈ ၵိင်ႇၼႆႉဝႃႈၼၼ်ႉ ပဵၼ်ၵၼ်ၸႃႉ ဢဵတ်ႇတႃႉလဵဝ်။ ဢေႃႈ ႁူႉၵႃႈႁင်းပဵၼ်ယွမ်ၼႆႁႃႉ။ ယွမ်ၼေႃႈ။ မိူဝ်ႈၽႂ်မႃးလဵင်ႉမႄႈထဝ်ႈလႃႇ မႄႈထဝ်ႈယူႇၸိူင်ႉၼႆ။ ၶႃႈ ၽႂ်ႁၢမ်ႈ ၽႂ်လဵင်ႉႁႃႉၼႆ မၢင်ပွၵ်ႈၵေႃႈ ဢၼ်လုၵ်ႈယိင်းပၼ်မႃးႁႂ်ႈဢီးဢွတ်းႁႂ်ႈၼႆၵေႃႈ ၼႆႉၶႃႈမီးသူၼ်ႁူၺ်ႇဝႃႈၼႆ လႆႈ ပီၼႆႉတေလႆႈႁူၵ်းသွင်ၶႃႈဝႃႈ ၵႃႈၵေႃႈ။ သူၼ်ယင်းဢႃႈ။ ၼႆႉ သူၼ်တႆးမၼ်း သူၼ်ငႃးၼႆႉ။ သူၼ်ငႃးလႄႈ ၵၢင်ထိုၵ်ႈလႄႈ ႁူၵ်းသွင်ၶႃႈ ပိူၼ်ႈၶၢတ်ႇသူၼ်။ မီးၵဝ်ႈလွၵ်းဢႃႈ။ မၼ်းပၼ်ႁူၵ်းသွင်ၶႃႈ။ ၵၢၼ်ၵေႃႈ ဢမ်ႇႁဵတ်းလႆႈဢႃႈ။ ဢမ်ႇႁဵတ်းလႆႈၶႃႈၼႃႇ။ မႄႈထဝ်ႈ ၸႃႉၵၢၼ်ႁိုဝ် ပီၼႆႉ။ 69 ၶႃႈ။ ဢေႃႈ 69 ၼေႃႈ။ ယိၼ်းၸူမ်းၶႃႈ။ 40,000 ၼၼ်ႉၼႃႇ။ ဢေႃႈ ဢေႃႈ။ ဝႆႉၸႂ်ႉၸၢႆႇ ဝႆႉလူႇဝႆႉတၢၼ်း။ ဢေႃႈ ယိၼ်းၸူမ်းၶႃႈ။ ဝႆႉသိုဝ်ႉၵိၼ်။ ၼမ်ႉၼွင်ၼၼ်ႉ ၽႂ်ႁႃႉ။ ဢၢႆႈ မီးၽႂ်ႁႃႉ ၼႆႉ ယူႇၼွင်တဝ်ႇႁႃႉ ၼႆႉ မီး လုၵ်ႈယိင်းႁမ်ႉၵႂႃႇ ၶိုၼ်ႈပႂ်ႉဝႃႈၼႆ ဢၼ်လုၵ်ႈ ပေႃးပိူၼ်ႈၶႂ်ႈပၼ်ၵေႃႈ ပၼ်ၶဝ်ႈဢၼ်ႁႂ်ႈဢိတ်း ဢၼ်ၵိၼ်ဢၼ်ယမ်ႉၼႆႉ တုၵ်ႉၶႁႂ်ႈပိူၼ်ႈဢဝ်ၼႆႉ။ ၼႆႉၵေႃႈ မႄႈထဝ်ႈၼႆႉၼႃႇ။ ဢေႃႈ မႄႈထဝ်ႈ ႁိူၼ်းမႄႈထဝ်ႈမီးလႂ်ဢႃႈ။ မီးၼွင်တဝ်ႇၼၼ်ႉၼႃႇ။ ဢေႃႈ ဢၼ်တူၵ်းႁိူၼ်းဢၼ်မႄႈထဝ်ႈမၢတ်ႈဢၼ်ၼၼ်ႉၼႃႇ။ ဢိူဝ်ႈ ႁဝ်းဢမ်ႇလၢတ်ႈပႃးလႃႇ ဝႃႈၼႃႇ။ ၵေႃႉၵၼ်ႁႃႉလူးၼႆႉ။ ဢေႃႈ ဢၼ်ဝႃႈမီးလုၵ်ႈယိင်းၵေႃႉႁမ်ႉ မၼ်းၵေႃႈၵႂႃႇၶိုၼ်ႈပႂ်ႉဝႃႈၼၼ်ၵေႃႈ ဝႃႈပိူၼ်ႈပၼ်ၵေႃႈပၼ် လႆႈပၼ်ၶဝ်ႈသၢၼ်။ ဢိူဝ်ႈ ၼၼ်ႉၼႃႇ ၸဝ်ႈၶူးလူႇဢၼ်ၼၼ်ႉ။ ၼႆႉ ၼႆႉႁႃႉ ၼႆႉ လူႇမႄႈထဝ်ႈ မိုၼ်ႇဝႃႈ မႄႈထဝ်ႈမိုၼ်ႇဝႃႈ ၵေႃႉမိုၼ်ႇမိုၼ်ႇဝႃႈ ဢဝ် လူႇမႄႈထဝ်ႈပႃးမိုၼ်ႇဝႃႈ မႄႈထဝ်ႈ မႄႈထဝ်ႈဝႃႈၼႆ မိုၼ်ႇ ၵမ်ႈၶၢင်ႈၵႆလူႇထႅင်ႈ။ ၸွင်ႇၼႆႉ မၼ်းတႅင်ႈ မၼ်းၵေႃႈ တိူၵ်ႈၼႃႇႁႃႉၼၼ်ႉ။ ႁဝ်းႁႂ်ႈၵူၼ်းတိူၵ်ႈၵၼ် မႃးၸူးၵၼ် မႃးလႄႇၵၼ်ၼေႃႈၼႆႉ။ မႃးၶႆႈၵၼ် မႃးၶႆႈႁႃၵၼ်။ ဢေႃႈ မၼ်းမီးၵၼ်။ လဵဝ်မႃးထႅင်ႈၵၼ်ၼၼ်ႉၼႃႇ။ ၸဝ်ႈ ဢူဝ်ႈ တႅင်ႈ ဢဝ်လူင်းဢူမ် ဢဝ်ဢူမ်မႃးႁႂ်ႈမေႃႈ။ ဢူမ်ၵေႃႈဢမ်ႇတႅင်ႈၼႆႉ။ ဢဝ်တႅင်ႈမႃးလူႇဢႃႈ။ မႃး မႃးလႄႈ လူႇႁဝ်းမႃးလႄႈ။ လူႇဢႃႈ လူႇဢႃႈ။ ပိူၼ်ႈပၼ်မႃးဢူမ်ႁႂ်ႈလႆႈမႃး ပၼ်တႅင်ႈၶိုၼ်းႁူၺ်ႇ။ ဢူဝ်ႈ ယႂ်ႇတႄႉၼေႃႈ။ ႁဝ်းယွၼ်းၶိုၼ်းၼႆႉ ဢမ်ႇလႆႈဢႃႈ။ ဢိူဝ်ႈ ဢဝ် သႃႇထုၼႆၼႃႇ။ ဢိူဝ်ႈ သႃႇထု။ ႁူၺ်ႇယႂ်ႇႁူၺ်ႇလူင် သူၽူႈၵူၺ်းဢႃႈ ဢီႈဢႃႈ။ ဢေႃႈ ဢေႃႈ ဢိူဝ်ႈ သႃႇထုၼႆၼႃႇ။ မႄႈထဝ်ႈမိူၼ်ႁိုဝ်ၵေႃႈ လုၵ်ႈလၢၼ်။ လုၵ်ႈလၢၼ်မီးလုၵ်ႈယိင်းၵေႃႉၼႃႇ။ ႁမ်ႉပဵၼ်သင်ဢႃႈ။ ၵႂႃႇၶိုၼ်ႈပႂ်ႉမီးၼၢင်းၼွင်လူင်ႁၼ်ၼႆႉ။ ဢေႃႈ ပေႃးလႆႈ ပေႃးလဵင်ႉ ပေႃးလဵင်ႉၸွမ်းပိူၼ်ႈၼၼ်ႉၼေႃႈ။ ၸွမ်းပိူၼ်ႈၵေႃႈ ဝႃႈပိူၼ်ႈၶႂ်ႈလဵင်ႉၵေႃႈလဵင်ႉ ပိူၼ်ႈၶႂ်ႈလဵင်ႉၵေႃႈ ဢမ်ႇၸၢင်ႈဢိတ်းၼႃႇ။ ၸၢင်ႈယွၼ်းပိူၼ်ႈၼၼ်ႉၼႃႇ။ ၵူႈဝၼ်းၼႆႉ ၽႂ်ႁဵတ်းလဵင်ႉလူမႄႈထဝ်ႈလႃႇ။ ႁဵတ်းၵိၼ်ၵူၺ်းၼၼ်ႉၼႃႇ။ ႁႃၵေႃႈႁႃၵိၼ်ၵူၺ်း။ ဢေႃႈ။ မီးၵေႃႈႁဝ်းမႃးပၼ်ဢိတ်းၼႃႇ။ ပၼ်ၵေႃႈ ပၼ်မွၵ်ႈ 4 2 4 ၼႆႉႁႃႉ။ မႄႈထဝ်ႈၸိုဝ်ႈဝႃႈႁိုဝ်။ မႄႈထဝ်ႈ မႄႈထဝ်ႈၽၼ်းၼႃႇ။ မႄႈထဝ်ႈ ဢသၢၵ်ႈၵၢၼ်ႁိုဝ်လႃႇ။ ဢသၢၵ်ႈလႆႈ 60။ ပေႃႈထဝ်ႈၵေႃႈ ၽႃႇထိုင်ဢႃႈ။ ဢေႃႈ ပေႃႈထဝ်ႈၽႃႇထိုင်ဢႃႈ။ ၽၢတ်ႇၵၼ် တေမိူဝ်ႈႁဝ်းၶႃႈယူႇမိူင်းထႆးၼၼ်ႉ။ ၶၢင်ႈၵႆမႃး လူႇမႄႈထဝ်ႈထႅင်ႈဢဝ်ၼႃႇ။ ဢေႃႈ တၢင်ႇပွၵ်ႈၼႃႇ။ ဢေႃႈ။ ၶႃႈလူႇမႄႈထဝ်ႈဝႆႉၼႃႇ။ ဢေႃႈ။ သႃႇထုၶႃႈ။ ဢေႃႈ။ ဢဝ်ဝႆႉၸူၵ်းဝႆႉၸၢႆႇ ယဝ်ႉၵေႃႈ ဢေႃႈ ဢဝ်ဝႆႉလူႇဝႆႉတၢၼ်းၼႃႇ။ ဢေႃႈ ဝႆႉလူႇဝႆႉတၢၼ်းၽွင်ႈ ဝႆႉၵိၼ်ၽွင်ႈဢေႃႈ။ ဢေႃႈ။ ၼႃႇ သႃႇထု ယူႇလီၵိၼ်ဝၢၼ် မႄႈထဝ်ႈၼႃႇ။ ဢေႃႈ ယိၼ်းၸူမ်းၶႃႈ။ ပေႃးၶႃႈမႃးထႅင်ႈပွၵ်ႈ ၶႃႈၵေႃႈ ဢဝ်ၶူဝ်းလူႇမႃးလူႇၼႃႇ။ ဢေႃႈ။ ဢွင်ႈပွၵ်ႈၼၼ်ႉ ပၢၼ်ၼၼ်ႉ ပိူၼ်ႈဢမ်ႇ ၶႃႈဢမ်ႇႁူႉလူးၼေႃႈ။ ဢေႃႈ။ ဢွင်ႈၶႃႈပူၼ်ႉၵႂႃႇပုၼ်ႉ ပႆႇဢဝ်ၵေႃႈ ဢေႃႈ လႆႈမႃးဝႆႉ မႄႈထဝ်ႈၵႃႈၼႆႉပႃး။ ဢေႃႈ။ ပေႃးမႃးထႅင်ႈပွၵ်ႈ ၶႃႈၵေႃႈ ဢဝ်ၶူဝ်းလူႇၶူဝ်းတၢၼ်းမႃးတွၼ်ႈမႄႈထဝ်ႈပႃးၼႃႇ။ ဢေႃႈ။ ဢေႃႈၶႃႈ ပၢၼ်ၼႆႉတႄႉ ၶႃႈလူႇငိုၼ်းဝႆႉၵွၼ်ႇၼႃႇ။ ဢေႃႈ။ ဢေႃႈၶႃႈ ဢဝ်ဝႆႉၸူၵ်းဝႆႉၸၢႆႇ ဢေႃႈ။ ပႅင်းၸၢႆႇဢဝ်ၼႃႇ မႄႈထဝ်ႈၼႃႇ။ ၸဝ်ႈ ဢေႃႈ။ ပေႃးဢမ်ႇယူႇလီၵိၼ်ဝၢၼ်မႃးၵေႃႈ ဢေႃႈ သိုဝ်ႉယႃႈယႃၼႆႉ။ ဢေႃႈ။ ဢေႃႈၶႃႈ။ တေပူၼ်ႉမိူဝ်းမႄႈထဝ်ႈဢႃႈ။ ဢေႃႈ ပူၼ်ႉမိူဝ်းၼႃႇ မႄႈထဝ်ႈၼႃႇ။ ၸွမ်းၶႃႈ။ ဢေႃႈ ယူႇလီၵိၼ်ဝၢၼ်ၶႃႈ။ ယူႇလီၵိၼ်ဝၢၼ် မိူဝ်းမႄႈထဝ်ႈၼႃႇ။ ဢေႃႈ ၸွမ်း။ ၸွမ်းသူႇ မႄႈထဝ်ႈ ယူႇလီၵိၼ်ဝၢၼ်။ ၵူႈတႄႉ လႆႈတႅင်ႇမိူဝ်းၵေႃႉသွင်ဝႆႉ ႁႃႉ။ ယိင်ႈပၼ်ယိင်ႈလႆႈ ဢၼ်ဝႃႈၼႆႁႃႉၼႆႉ ႁဝ်းလႆႈမႃးလူႇမႃးတၢၼ်းၵေႃႈ ပိူၼ်ႈၵေႃႈတွၼ်ႈတႅင်ႇဢွၼ်ႇႁႄႉ။ မိူဝ်းၼႃႇ မႄႈထဝ်ႈၼႃႇ သႃႇထု ယူႇလီၵိၼ်ဝၢၼ်ၶႃႈ တင်းသွင်ၸဝ်ႈ တင်းသွင်ထဝ်ႈၼႃႇ မႄႈထဝ်ႈၼႃႇ သႃႇထုၶႃႈ။ ဢေႃႈၶႃႈ ဢေႃႈ ပဵၼ်ႁၢင်ႈမႄႈထဝ်ႈ ပဵၼ်ႁၢင်ႈ ပဵၼ်ႁၢင်ႈ မႃးၸွႆႈလူး ႁဝ်းမႃးၸွႆႈလိူဝ်ၼႃႇ မႄႈထဝ်ႈၼႃႇ။ ဢေႃႈၶႃႈ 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 လႆႈဢေႃႈ လႆႈဢေႃႈ ဢေႃႈၶႃႈ ဢဝ်ၼႃႇ သႃႇထုၼႃႇ ဢေႃႈၶႃႈ ယူႇလီၵိၼ်ဝၢၼ်ၶႃႈ။ ဢေႃႈ ၼႆၶႃႈ မိူဝ်ႈႁဝ်းလႆႈဝၢႆးလူႇဝၢႆးတၢၼ်းယဝ်ႉၵေႃႈၼေႃႈ တၵႃႇႁဝ်းလူႇတႅင်မႃး ၼမ်ၼႃႇၶႃႈၼႆႉ တၵႃႇၼမ်ႉၼေႃႇ ၼွင်တဝ်ႇ လူင်ၶွၵ်ႈ လူႇတႅင်ၼႆႉၼႆႉ ပဵၼ်ၵူၺ်ႈၶႃႈၼႆႉၼေႃႈ။ ဢေႃႈၶႃႈ။ ၼႆႉ ႁဝ်းၶႃႈမႃးၸွႆႈၵမ်ႉထႅမ် မႄႈထဝ်ႈမၢတ်ႈၼေႃႈ၊ မီးလုၵ်ႈႁူၵ်းၵေႃႉ ဝၼ်းၼၼ်ႉၶႃႈၼေႃႈ၊ ၼႂ်းတၢင်းပႃႇႁိူၼ်းမႄႈထဝ်ႈၶႃႈၼေႃႈ။ လႅပ်ႈယူႇႁိူၼ်းၼေႃႈ၊ ႁဝ်းၶႃႈဢမ်ႇလႆႈလၢတ်ႈဝႆႉဝႃႈ တေမႃးမိူဝ်ႈၼႆႉၼႆ တွင်းမႄႈထဝ်ႈယူႇႁိူၼ်းၼႆႉ လႅပ်ႈယူႇႁႂ်ႈမီးၵူၼ်းယူႇႁိူၼ်းၶႃႈ။ သမ်ႉယႃႇ ပဵၼ်သင်ဢႃႈ၊ မႄႈထဝ်ႈပဵၼ်သင်။ ႁႂ်ႈၶဝ် ပေႃးလီပေႃးလၵ်းႁႂ်ႈ ဢၼ်ၼၼ်ႉၼႃႇ။ ဢေႃႈ ၸႃႉမႃးလႄႈ ပေႃးလီပေႃးလၵ်းၼႂ်းၶၢင်ႈၼႆႉ လုၵ်ႈဢိတ်းၼူၼ်း။ ဢေႃႈ ၵေႃႈပေႃးလီပေႃးလၵ်းဢၼ်ၼႆႉ။ တၵႃႇပဵၼ်မေႃယႃၼႂ်းဝၢၼ်ႈၼႆႉႁႃႉၼႆႉ။ ၶႃႈယူႇဝၢၼ်ႈတႂ်ႈဢေႃႈ။ ဢေႃႈ။ ယူႇတၢင်းႁၢတ်ႇမိူၼ်ႁႃႉ။ ဢေႃႈ ဢေႃႈ ဢေႃႈ။ ၶႃႈလႆႈတေ လႆႈ 3-4 ဝၼ်းၼႆႉ။ ဢေႃႈ ၵေႃႈလႆႈမႃးသပ်းယၢင်ႇမႄႈထဝ်ႈႁႃႉ။ မႃး။ ဢေႃႈ မႃး။ ဢေႃႈ မႄႈထဝ်ႈမီးတၢင်းပဵၼ်ယၢင်ႇၽွင်ႈၼႃႇ။ ၼႆႉမီးလွင်ႈတူၺ်းတူဝ်ၶႃႈၼႃႇ။ တူၺ်းတူဝ်ၼေႃႈ။ ဢေႃႈ မဵဝ်းလဵဝ်ၼႆႉ။ တူၺ်းတူဝ်ႁႄ သီးၶျူဝ်ႇႁႄ။ မၢင်ပွၵ်ႈၵေႃႈ ၸွၵ်ႉၵၢတ်ႇ။ ဢေႃႈ ၸွၵ်ႉၵၢတ်ႇၵေႃႈမီး။ ဢေႃႈ မၢၵ်ႇႁိၼ်ၵေႃႈလႆႈဢႃႈ ၼႆႉလႆႈဢႃႈ။ တီႈမၢၵ်ႇၵဵဝ်ႇၼၼ်ႉၼႃႇ။ ဢေႃႈ ၼၼ်ႉၶႃႈ ၸဵပ်းၼႆႉမႄႈထဝ်ႈ သမ်ႉ ၸဵပ်းဢေႃႈ။ ဢိတ်းၼေႃႈ သႃႇထု သႃႇထု။ ဢေႃႈ လႆႈႁႅၼ်းသွမ်းမၼ်းပေႃးထဝ်ႈၼႃႇ။ ပႆႇလႆႈႁႅၼ်း။ ဝႆႉမိူဝ်ႈလႂ်ဢႃႈ တေလႆႈႁႅၼ်း။ ဢေႃႈ ဢုပ်ႇတူၺ်းဢၼ် ၼႂ်းဝၢၼ်ႈၼႆႉ ပိူၼ်ႈလႆႈၸူႉၵၼ်ထႅင်ႈၶႃႈ။ ဢေႃႈ ၼၼ်ႉၼႄႇ။ ဢေႃႈ ဝႃႈတႄႉဝႃႈ လိူၼ် 11 မႂ်ႇ ၶမ်ႈ 2 ၶမ်ႈၼႆႉၼႄႇၶႃႈဝႃႈ။ တွင်းတေႁိုဝ်ပိူၼ်ႈဢမ်ႇႁူႉၼႄႇၶႃႈ။ ဢေႃႈ။ ဢေႃႈ။ မႄႈထဝ်ႈသိုပ်ႇၽူင်းဢုပ်ႇ လုၵ်ႈမႄႈထဝ်ႈလၢႆဝၼ်းၼေႃႈ။ လႆႈ 2-3 ဝၼ်းၼေႃႈ ႁၢႆယဝ်ႉ။ ၼၼ်ႉၼႄႇ။ ဢေႃႈ ၸႂ်ႈႁိုဝ်။ ဢုပ်ႇႁဝ်းႁိုင်ယူႇႁႃႉ။ ၵမ်းမႄႈႁႃႉ သွင်သၢမ်ၶေႃႈႁႅင်း။ ႁႅင်းဢိတ်းၵေႃႈလႆႈ မွင်ၼၼ်ႉၼႃႇ ႁႅင်းႁၢမ်ႈပေႃးၶႂ်ႈဢုပ်ႇႁႃႉ။ ဢေႃႈ ႁွင်ႈပႅၵ်ႇသဵင်ႈဢေႃႈႁႃႉ။ ဢေႃႈ ပႅၵ်ႇတၢင်းၼႂ်းသဵင်ႈ။ ဢေႃႈ။ ဢေႃႈ။ မီးႁႃႉဝႃႈ။ ႁဝ်းဢမ်ႇသိုပ်ႇမႃးၶိုၼ်းၼႃႇ။ ဢမ်ႇသိုပ်ႇမႃးႁႃႉ။ ဢေႃႈ ႁဝ်းၵေႃႈဢမ်ႇမီးငိုၼ်း။ ဢေႃႈ ႁဝ်းဢမ်ႇလႆႈႁဵတ်းၵၢၼ်ၼႃႇ။ ႁဝ်းဢမ်ႇမီးငိုၼ်း ၵၢၼ်ဢၼ်လႂ်ႁဵတ်း ဢေႃႈ ပိူၼ်ႈႁၵ်းဝႆႉႁႃႉဝႃႈ။ ဢေႃႈ။ ၵေႃႈမႄႈပေႃးၵိၼ်ဝၼ်းလႂ်ဝၼ်းၼၼ်ႉၼႆႉ ဢဝ်မဵဝ်းၼႆႁႃႉ။ တၢႆလဵင်ႉၶႃႈတႄႉယဝ်ႉဢေႃႈ ၶဝ်ဝႃႈၼၼ်။ ဢေႃႈ။ ယဝ်ႉႁဝ်းလႆႈလူႇၸွမ်းပေႃႈႁဝ်းၼႆၵေႃႈ ဢမ်ႇမီးၼႆၼၼ်ႉႁႃႉ။ ဢမ်ႇၸၢင်ႈဝႃႈႁိုဝ်။ ၼေႃႈ။ မဵဝ်းလႆႈၵိၼ်ၼၼ်ႉၼႄႇ။ လႆႈၵေႃႈဢမ်ႇထၢမ်မႃးႁႃႉ။ ဢေႃႈ ထၢမ်ဢီႈသင်ၵေႃႈဢမ်ႇထၢမ်။ ဢမ်ႇထၢမ်ႁႃႉ။ ၼႆၶဝ်ဝႃႈ တေႁႅၼ်းၵူဝ်ၸႃႉပေႃႈႁဝ်းယူႇ ႁဝ်းၸၢင်ႈလႆႈလူႇ ၶဝ်ဝႃႈၼႆ။ လူႇမႃး ၶဝ်ဝႃႈၼႆ။ ၼႆမီးၼႆၼၼ်ႉႁႃႉ။ ၶဝ်ၵေႃႈဢုပ်ႇႁႄႉ ဢုပ်ႇၵေႃႉႁႂ်ႈၶဝ်ၶႃႈပေႃႈႁႃႉ။ ဢဝ်ၸႂ်လဵၵ်ႉႁႂ်ႈၶဝ်ဝႃႈၼႆ။ ၶဝ်ၵေႃႈဢမ်ႇထၢမ်ထႅင်ႈဢႃႉ။ တီႈၼၼ်ႈၵေႃႈ ၶဝ်ဢမ်ႇထၢမ်။ ၼေႃႈ။ ၶႃႈတေႁွမ်းလူႇမႄႈထဝ်ႈဝႆႉဢိတ်းၼိုင်ႈၵွၼ်ႇၼႃႇ။ ဢေႃႈ ဢေႃႈ။ ဢေႃႈၶႃႈ။ ၼႆႉ ပီႈၼွင်ႉၼႂ်းဝၢၼ်ႈၼႆႉ ဢၼ်ထဝ်ႈၼႃးႁဝ်း ပိူၼ်ႈတေႁဵတ်းပၼ်ႁႅၼ်းပၼ်ႁဝ်း။ ၶႃႈႁွမ်းလူႇမႄႈထဝ်ႈဝႆႉဢိတ်းၼိုင်ႈၵွၼ်ႇၼႃႇ။ ႁွမ်းလူႇမႄႈထဝ်ႈဝႆႉၼႃႇ။ ဢေႃႈ ဢေႃႈၶႃႈ။ ဢဝ်ဝႆႉၸၢႆႇ ဢေႃႈၶႃႈ။ ႁႂ်ႈယူႇလီၵိၼ်ဝၢၼ်ၼႃႇ မႄႈထဝ်ႈၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢဝ် မၼ်းမီးဢႅၼ်ႇၵေႃႈ ၶႅၼ်းဢိတ်းၼႃႇ မႄႈထဝ်ႈၼႃႇ။ မီးဢႅၼ်ႇ ၶႅၼ်းဢိတ်း။ ၶႅၼ်းဢိတ်းတႄႉ တေယွၼ်းၸွႆႈထႅမ်တီႈၸဝ်ႈသၢင်ႇၶဝ် ထႅင်ႈဢိတ်းၼၼ်ႉ။ ဢေႃႈ ဢဝ်လႆႈ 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 ဢဝ်လႆႈ။ မိူဝ်ႈၼႆႉ ႁဝ်းဢဝ်ၶူဝ်းမႃးတွၼ်ႈမႄႈဢွၵ်ႇပႃး။ ဢေႃႈ ဢေႃႈ။ တဵမ်ၶဝ်ႈဢႃႈ ၽႃႈမီႇ ၼမ်ႉမၼ်း မၢၵ်ႇၶိူဝ်သူမ်ႈ ဢၼ်သိူဝ်ႈၶူဝ်းၼႆႉၼႃႇ။ ဢေႃႈ ဢေႃႈ။ ဢေႃႈ မႃး မႄႈထဝ်ႈ ၶၢင်ႈၼွၵ်ႈ။ ၼၼ်ႉလႆႈဝၢင်း ၶႅၼ်းဢၼ်ၼႆႉ ဢၼ်တီႈၵႃႈၼႆႉတႄႉ။ ၼေႃႈ ၼႆႉ ၸဝ်ႈၶူးႁဝ်း ၸုမ်းသင်ႇၶ မိူဝ်ႈမႅတ်ႉတႃႇၼေႃႈၼႆႉ ပႃးယႂ်ႇပႃးလူင်လၢႆဢၼ်ၼႆႉ ဢၼ်ၼႆႉ ၵူၼ်းပၼ်ႁႅင်းဢၼ်ၼႆႉ။ ၸူမ်းမႃးၶႃႈၼႆႉၼႃႇ။ ၸူမ်းမႃးၶႃႈ ၸူမ်းမႃးၶႃႈၼႆႉလႃႈ။ ဝႆႈလႃႈ ဝႆႈလႃႈ။ လႆႈႁဵၼ်းႁူင်းႁဵၼ်းထမ်ႇမယူႇၼႃႇ။ ဢေႃႈ ၶဝ်ဝႃႈ ပေႃႈထဝ်ႈဢႃႈ မၼ်းငၢႆႈမၢၵ်ႈ။ မႄႈထဝ်ႈၼႆႉ တုၵ်ႉၶမိူၼ်ႁိုဝ်ၽွင်ႈဢေႈ လႆႈၶႆႈၼႄၶႃႈၼေႃႈ။ ဢၼ်တိတ်းၸႂ်လႆႈ ၸိုဝ်ႈႁႃႉလႃႇ ဢၼ် ၶဝ်မီးသွင်ထဝ်ႈဢႃႈ။ မီးသွင်ထဝ်ႈဢႃႈ။ ၵႂႃႇထဝ်ႈလူး ၶဝ် လုၵ်ႈလၢင်းႁမ်ႉ ၽၢတ်ႇၵႂႃႇ ႁမ်ႉမႃး တေပွၵ်ႈၵၼ်ႁၼ်ႉလႃႇ။ မႃးပွၵ်ႈၼေႃႈ။ ဢေႃႈ။ ဢၼ်လႂ်ဝႃႈ ၵိုတ်းၽူဝ်ၵိုတ်းမေးၼၼ်ႉၼႃႇ။ ဢေႃႈ ဢေႃႈ။ ၵိုတ်းမေးၵိုတ်းၽူဝ်ၼၼ်ႉ။ ဢၼ်ပေႃႈထဝ်ႈယူႇၼႂ်းဝၢၼ်ႈၼႆႉ လုၵ်ႈမႃးႁႃၼႆႉ လၢႆပီဢႃႈ ဢၼ်ပေႃႈထဝ်ႈႁၼ်ၸွမ်းၼႆႉ။ တေၵႂႃႇမူတ်းၵၼ်လႄႈ 15 ပီယဝ်ႉ။ ဢၼ်ၸႂ်ႉယႂ်ႇၼႆႉ ၸႂ်ႉလဵၵ်ႉၼႆႉ ဢၼ်ၼႆႉ ဢေႃႈ။ မွၵ်ႈ 15 ပီၼႆႉ။ ၸႂ်ႉယႂ်ႇၼႆႉ ၼမ်မႆႈၼၼ်ႉ။ ဢေႃႈ ၸႂ်ႉယႂ်ႇၵေႃႈ ၶႃႈႁဝ်းဢမ်ႇႁၼ်ၼႃႇ။ လုၵ်ႈလၢင်းႁဝ်း။ ၸႂ်ႉယႂ်ႇ မႄႈထဝ်ႈဝႃႈ တၢင်းႁၼ်ဝၢၼ်ႈၼႆႉ ႁဝ်းဢမ်ႇမႃးလႄႈ ႁဝ်းဢမ်ႇႁူႉၸၵ်းၵွၼ်ႇၼႆ တွင်းၸိူဝ်း လုၵ်ႈႁဝ်းၼႃႇ ဢမ်ႇႁူႉၸၵ်းၼေႃႈ။ ဢေႃႈ ဢေႃႈ ၶႃႈၵေႃႈဢမ်ႇႁူႉၸၵ်း။ ၸႂ်ႉယႂ်ႇ။ ဢေႃႈ။ ႁၼ်ၸႂ်ႉလဵၵ်ႉလႄႈ။ ဢၼ်ႁဝ်းသၢမ်ၵေႃႉၼႆႉ။ ဢေႃႈ။ မၢင်ၵေႃႉ မၢင်ပွၵ်ႈၼႆႉ ပေႃးမႃးထၢမ်ၸိူင်ႉၼႆ ႁဝ်းၵေႃႈ ပေႃးဢမ်ႇႁႃသၢၵ်ႈသေႇတၢင်းၼွၵ်ႈဝၢၼ်ႈၼႆႉ မႄႈထဝ်ႈလႅၼ်ၸဝ်ႈယူႇၼႆႉ ဢဝ်ဝၢင်းၵၼ်ၼႃႇ။ ဢေႃႈ။ လုၵ်ႈလၢင်းလဵင်ႉလူဝႃႈၼၼ် ၸဝ်ႈၺႃးလႅၼ်ယူႇ ပိူၼ်ႈသူင်ႇမိူဝ်းယူႇ ၸဝ်ႈဢမ်ႇႁူႉၸွမ်းယူႇၼႆ ဢဝ်ဝၢင်းၶႃႈ။ ဢေႃႈ။ ၶႃႈၵေႃႈလႆႈထၢမ်ပေႃႈထဝ်ႈမႄႈထဝ်ႈလႆႈဝႃႈ။ ဢေႃႈ။ ဢၼ်ႁူႉၸွမ်းမၼ်းၼႃႇ။ ဢေႃႈ ၸႂ်ႈဢေႃႈ။ ဢၼ်ႁူႉၸွမ်းမၼ်း ၸိူင်ႉၼၼ်ၼႃႇ။ ဢေႃႈ။ ဢေႃႈ။ ဢၼ်လုၵ်ႈဢၼ်သီႇႁႃႈၵေႃႉၼႆႉ ဢမ်ႇႁၼ်လႆႈဝႃႈ ႁိူၼ်းလင်ၼႆႉ။ ဢမ်ႇႁၼ်လႆႈပွၵ်ႈၼေႃႈ။ ဢေႃႈ တိုၼ်းမႃးပွၵ်ႈၼၼ်ႉၼႃႇ။ ၼႆႉ ႁဝ်းၶႃႈႁၼ်သေတႃႉ။ ဢေႃႈ။ ၼႆႉၵေႃႈ ပေႃးႁဝ်းပဵၼ်ၼႆၵေႃႈ မီးၵေႃႉၼႆႉႁႃႉၼႆႉ။ ဢေႃႈ။ မႃးၼွၼ်းႁႂ်ႈၵေႃႉႁႄႉ မႃး ဢေႃႈ လူလႃးၸွႆႈၶႃႈၼႆႉ။ ပေႃးဢၢပ်ႇၼမ်ႉဢဝ်ၶွင်ၶႃႈ ဢမ်ႇပႄႉလႆႈ ႁႂ်ႈမီးၼႆႉဢေႃႈ မႃး ဢဝ်ပိူဝ်ႈၶိင်ႇဢၢပ်ႇၼမ်ႉမႃးၸွႆႈၶႃႈႁႄႉၼႆႉ။ ဢဝ်ဢၢပ်ႇၼမ်ႉႁၼ်ၼႃႇ။ ၼၼ်ႉၵေႃႈ ၸဵမ်မိူဝ်ႈပေႃႈႁဝ်းလူၼ်ႉၵေႃႈ တိုၼ်းပၼ်မႃး မႅဝ်းဝဵၼ်ႈႁိုဝ် မႅဝ်းလႆႈၵိၼ်ၼႆႉ မႅဝ်းယူႇလီၼႆႉ ထၢမ်မႃး။ ပေႃးၵႂႃႇၵေႃႈ လိုမ်းၸႂ်လီၼႃႇၼေႃႈ။ ၼၼ်ႉၶႃႈ။ တေႃႇၶႃႈဝႃႈ တေႃႇမၼ်း ၸၢင်ႈဝႃႈ တေႃႇၶႂ်ႈလၢတ်ႈတေႃႇၼႆႉ ဢၼ်ဝႃႈမၼ်းလၢတ်ႈတေႃႇဢဝ်ၶႃႈဝႃႈၼႆၼၼ်ႉ။ ၸိုဝ်ႈဝႃႈၵေႃႈ ၸၢႆးၸလိင်ႇၶႃႈ။ ၸၢႆးၸလိင်ႇ။ ဢေႃႈ။ ပေႃႈ တီႈပေႃႈလုင်းသွၼ်ႉတီႇ။ လုင်းသွၼ်ႉတီႇၼေႃႈ။ ဢေႃႈ။ ၼင်ႈဢႃႈ ၼင်ႈဝႃႈလႆႈလႃႈ ပေႃႈထဝ်ႈ။ ၼင်ႈဝႃႈ ပေႃႈထဝ်ႈ။ ဢေႃႈၶႃႈ။ ဢဝ် ၵမ်းသႂ်ႇၼမ်ႉ။ ဢူဝ်ႇၶေႇ မႄႈထဝ်ႈၵီႈတူၺ်း မီးသင်ၽွင်ႈတၢင်းၼႂ်းဢၼ် ၼႆႉၵေႃႈ ၸႂ်ႈၶႃႈ။ ဢေႃႈၶႃႈ။ ၼႆႉၵေႃႈ ပဵၼ်ၼၼ် လၢတ်ႈၵေႃႈလႆႈ။ ဢဝ်ၼႄၵေႃႈလႆႈ ၵူၺ်းမီးသင်ၽွင်ႈၼႆၵေႃႈ ဢဝ်ဢွၵ်ႇၵႂၢမ်းမၼ်းၵေႃႈလႆႈ ဢဝ်ထူဝ်းဝႃႈလႄႈ။ ၼႆႉႁႃႉ ၼႆႉမၼ်းၵေႃႈသူမ်ႈႁဝ်းၼႃႇ။ ဝႆႈလႄႈၵေႃႈမႆႈ မိူၼ်ဝႆႈ ဝႆႈၸဝ်ႈၶုၼ်ၼႃႇ။ သႃႇထု လီၵိၼ်ဝၢၼ်။ မႄႈထဝ်ႈၼႃႇ။ ၵႃႈသိုဝ်ႈၼႃႇ တွင်းမႅၼ်ႈမႄႈထဝ်ႈတႄႉ ၶႃႈဢမ်ႇႁူႉ ၶႃႈလၢမ်းဢဝ်မႃးတူၺ်းၼႃႇ။ ၶႃႈၵေႃႈဢမ်ႇႁူႉဝႃႈ ပေႃးမႄႈထဝ်ႈဢမ်ႇၼုင်ႈလႆႈၵေႃႈ ၶႂ်ႈတွၼ်ႈၽႂ်ၵေႃႈတွၼ်ႈၼႃႇ မႄႈထဝ်ႈၼႃႇ။ သိူဝ်ႈတႆး ဢမ်ႇႁူႉ မႅၼ်ႈႁူႉ ၶႃႈလၢမ်းဢေႃႈ။ ၶႃႈၵေႃႈဢမ်ႇယၢမ်ႈၼုင်ႈသိူဝ်ႈလူး။ သိၼ်ႈၼႆႉ ပႆႇလႆႈယဵပ်ႉ ထူပ်းဢွၵ်ႇပၢႆႉ ထူပ်းဢွၵ်ႇပၢႆႉၼၼ်ႉၵေႃႈ။ သိူဝ်ႈတႆး သိူဝ်ႈတႆး။ လၢမ်းတူၺ်းလၢႆပေႇၼႃႇ မႄႈထဝ်ႈ။ 5 ပေႇဢႃႈ။ ဢေႃႈ မႄႈထဝ်ႈၼႆႉ ၵႅတ်ႇၵႄႇ။ မၼ်းၸၢင်ႈဝႃႈ တွၼ်ႈၼႆႉၸူမ်းၼႃႇ။ သႃႇထု သႃႇထု။ ယူႇလီၵိၼ်ဝၢၼ် မီးသုၼ်ႇမီးလၢပ်ႈ ၼႃႈၵၢၼ်ၵေႃႈ ၶိုၼ်ႈယႂ်ႇၵႂႃႇလႄႈ ၵေႃႈလွတ်ႈၽေးၶဵၼ် ၵူႈၵေႃႉၵူႈၵူၼ်းၶႃႈ။ သႃႇထု သႃႇထုၶႃႈ။ ဢေႃႈၶႃႈ သႃႇထုၶႃႈ။ ၶႃႈၸပ်းထီႇၵမ်းၶႃႈ။ ဢေႃႈ ၸပ်းထီႇၵမ်းၶႃႈ။ မႃးလၢႆပႃး တူၺ်းၶႃႈၼေႃႈ တၢင်းယၢပ်ႇမွၵ်ႈႁိုဝ်ၼႆ ဢၼ်ႁဝ်းလႆႈမႃးၸွႆႈထႅမ်။ ပေႃးၵႃႈဢမ်ႇႁႅင်းတႄႉတႄႉ ဢမ်ႇသုင်တႄႉ ဢမ်ႇမႃးလႆႈၶႃႈ တၢင်းၼႆႉၶႃႈ။ ပူႇၵၼ်ႇၼႆႉၵေႃႈ ပူႇ 500။ ဢေႃႈ။ ၼေႃႈ တုမ်ႇလဵဝ်ဢႃႈ ပၼ် မႄႈထဝ်ႈၶႃႈ ၼမ်ႉပုၼ်ႉၼႃႇ။ မႃးလႄႈၸႃႉ လႄႈၸႃႉ။ ၶိုၼ်းၶႂ်ႈလူႇၼႃႇ။ ႁဝ်းၵိၼ်ယဝ်ႉ မီးယၢင်ႇၽွင်ႈၼမ်ၼႆ ၶိူဝ်းၵိၼ်ၵတ်းဝႃႈၼၼ်။ မၼ်းမႅၼ်ႈမႄႈထဝ်ႈဢႃႈ။ ဢလူဝ်း မႅၼ်ႈလီလီၼႆ ပိူၼ်ႈၸၢင်ႈ။ ၸၢင်ႈၶႅမ်ႉဢႃႈ။ ၶႅမ်ႉ ဢိူဝ်ႈ။ ၶိူဝ်းၼႆႉၼႃႇ လုၵ်ႉမိူင်းလႂ်မႃး တူၺ်းတၵ်ႉသိၵ်ႈ။ ၶႃႈလႆႈၶႃႈ ဢမ်ႇႁူႉလီၵေႃႈ ၶႃႈလႆႈ။ သိူဝ်ႈၸႃႉလီ ၼွၵ်ႈမိူင်းဢဝ်ၼႃႇ။ ဢေႃႈ ၸိုဝ်ႈမိူင်းထႆး။ ဢေႃႈ တုၵ်ႉၶ ဢွင်ႇတေႇယႃႉ တုဢွင်ႇၸုမ်း မင်ႇၵလႃႇ ၵႃႇယေႇ ၼင်ႇလီပဵၼ်ၵူႈလွင်ႈ ဢွင်ႇဢမ်ႇၶွင်ႈသႅၼ်းသေ ဢွင်ႇမီးသေဢုၵ်ႉၸႃႇ ဢွင်ႇယတၼႃႇ ဢိၼ်းၶမ်း ဢွင်ႇၵႃႇၵႃႉ ဢႃႇယုမၼ်း ဢွင်ႇႁဵတ်းၵၢၼ်လႆႈၶဝ်ႈ ဢွင်ႇတူဝ်ထဝ်ႈပၢၼ်ယိုၼ်း ဢွင်ႇမီးငိုၼ်းၸိူဝ်းပျေႃႇ ဢွင်ႇလႆႈၼင်ႈႁၢၼ်ႉၼွၵ်ႈဝဵင်းႁူင် ႁႂ်ႈလႆႈပူင်ၸႂ်ပူၼ်ႉၽေးတၢၼ်ႇ ႁႂ်ႈလႆႈၶိုၼ်ႈႁွတ်ႈၽုင်ႇၽႃႉၼိပ်ႉပၢၼ်ႇ ၼိုင်ႈသႅင်ၼိုင်ႈၶမ်း ၸဝ်ႈ။ သႃႇထု သႃႇထု သႃႇထုၼႃႇ မႄႈထဝ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ၵျၢမ်းဢွၵ်ႇ ၶီႇတၢင်းလင်ၼႆႉ ၸွႆႈၶီႇၼႃႈ။ ဢေႃႈၶႃႈ လုမ်းႁႂ်ႈလႃႇၵၼ်ၼႃႇ။ ဢေႃႈ ၼႆႉၶႃႈ ဝၢၼ်ႈၵဝ်ႇ ဝၢၼ်ႈၼမ်ႉၼေႃႇၶႃႈၼႃႇ။ ၼႆႉ သူႇၶႃႈလႆႈယဵပ်ႇၵေႃႈ။ ဢဝ်မႃးၼႄႇ သိုပ်ႇၶူဝ်း။ မႃး 5 ဝၢတ်ႇ ၶူဝ်းလဵဝ်မႃး။ ၼႆႉ တႃႇမႄႈဢွၵ်ႇၼႆႉၼႃႇ လႅပ်ႈမႅၼ်ႈယူႇ။ ဢိူဝ်ႈ ဢၼ်ၼႆႉ သိၼ်ၼႆႉ မႄႈဢွၵ်ႇၵဵပ်းဢဝ်ၼႃႇ။ ဢိူဝ်ႈ ၼႆႉ ၼုင်ႈလူၺ်ႈလူး ၼုင်ႈၼႆႉ မၼ်းၸၢင်ႈၼေႃႈ ၼုင်ႈလႄႈ။ ထႅင်ႈၼႆႉ ၼႆႉပဵၼ်ၶူဝ်း ၵူၼ်းၸၢႆးယဝ်ႉ။ ၼင်ႈၼႆႉ ၼင်ႈၼႆႉ မႄႈၼင်ႈၼႆႉ။ ဢိူဝ်ႈ ဢိူဝ်ႈ ၵူၼ်းသိူဝ်ႈ ၼၼ်ႉပဵၼ်ၼၢင်းဢဝ်ၼုင်ႈၶူဝ်းၵူၼ်းၸၢႆးၵွၼ်ႇၵေႃႈလႆႈၼႃႇ။ လႆႈယဝ်ႉမႄႈ။ ၼႆႉ ၼၼ်ႉၸုင် ၼႆႉလႄႈ ႁူဝ်မႄႈ။ ဢိူဝ်ႈ ၼၢင်းၽွင်ၼႃႇ ဢိူဝ်ႈ ၼႆႉၵေႃႈ ၼႆႉၵေႃႈ ၼၢင်းၽွင်ၵေႃႈယဝ်ႉ။ မီးၼၼ်ႉၼႆႉ ၼွင်ႉယႂ်ႇၼႃႇ ယႂ်ႇၼႃႇယဝ်ႉ။ မႅၼ်ႈဢေႃႈ။ မႅၼ်ႈၼႄႇ။ ဢေႃႈ မႅၼ်ႈ။ ႁတ်းၼုင်ႈယဝ်ႉတေႃႈ။ တၢမ်ႇမႃး။ ၸူဝ်းၶႃႈလႄႈ ဝႆႈလႄႈ ဝႆႈလႄႈ။ သႃႇထု မႄႈဢွၵ်ႇဝႆႈဝႃႈၼႃႇၵေႃႈ ဝႆႈ။ သႃႇထုၶႃႈ ဢေႃႈၶႃႈ ဢေႃႈၶႃႈ ႁဝ်းသိုပ်ႇလူႇၶိုၼ်းႁဝ်းဢႃႈၼႆႉ လူႇ သႃႇထု ဢဝ်ၸူးၵူႈ ဢဝ်မႃးၸူးၵူႈ မႃးႁပ်ႉဝႆႉ မႃး ၸဝ်ႈသြႃႇႁပ်ႉဝႆႉ ၸဝ်ႈသြႃႇႁပ်ႉ ၼႃႇ ဢူဝ်ႈ ၼႆႉ ၸွႆႈတႄႉၵၼ် တႄႉၵၼ် သၢမ်ၵေႃႉ သီႇၵေႃႉ တႄႉ ဢၼ်ၼႆႉ မႃးလူႇၵူၼ်းလဵင်ႉဝၼ်းၼႆႉ။